သဵင်ႈတင်းလူင် ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈၼႃႇၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးငၢမ်း ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးငၢမ်း ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ။ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သဝ်းတႃႇၼတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သဝ်းတႃႇၼတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သဝ်းတႃႇၼတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈၼႃးမွင်ၽူၼ် ၵုၼ်ၵႃႉမွင်လႅတ်ႇ ၸဝ်ႈၼႃးၸူမ်ၽုၼ်ႇ ၸဝ်ႈၵုၼ်ႇၸူမ်ပွႆႇ ၸဝ်ႈသႅင်လၢတ်ႈၵျႃႉ ၸဝ်ႈမႃႉလၢတ်ႈလီ ၸဝ်ႈၽၵ်းပေႉတွၵ်ႇ ၸဝ်ႈမွၵ်ႇပေႉတွင် ၸဝ်ႈၶူဝ်းလၢတ်ႈလႅပ်ႈ ၸဝ်ႈဢႅပ်ႇလၢတ်ႈၶျေႃး ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ ၸဝ်ႈဢမ်ႇဝႃႈ ပိူၼ်ႈဢမ်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ် ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ သြႃႇသမႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉ လႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ထဝ်ႈဝၢၼ်ႈထဝ်ႈၼႃး ၶႅၼ်းတေႃႈႁႂ်ႈ ႁဝ်းၶႃႈ ပီႈၼွင်ႉဢမျႃး ၵူႈတီႈၵူႈတၢင်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ ႁဝ်းၶႃႈလႆႈႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ၵဵဝ်ႇၸႃးၶဝ်ႈၼႃႈလီ ၵွင်မွင်းယၢမ်းမႃး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၶႅၼ်းတေႃႈႁႂ်ႈႁဝ်းၶႃႈၼၼ်ႉ လႆႈမီးသႅင်ၾႆး တႃႇဝုၼ်ႇပုၼ်ႈၽွၼ်း တေမဵတ်ႉတႃႇမင်ႇၵလႃႇ ပူတ်းဝၢင်းၶႂၢင်ႉ ၽွႆႈပွႆႇဝၢင်းၶႂၢင်ႉၽႃႉ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၸၢတ်ႈလႂ်ပၢၼ်လႂ် ပီလိူၼ်လႂ် ဝူင်ႈဝၼ်းလႂ်သေတႃႉၼႆၵေႃႈ တီႈႁဝ်းလႆႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ဢမ်ႇဝႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈၵူႈသမ်ႇၵူႈလွင်ႈ ၸၢတ်ႈလႂ်ပၢၼ်လႂ်ၵေႃႈ ပိူဝ်ႈပဵၼ်တၢင်းသၢၼ်ၶတ်း တၢင်းလီတၢင်းမျၢတ်ႈ ၼႂ်းၸၢတ်ႈပၢၼ်ၵူၼ်း တီႈႁဝ်းၶႃႈယူႇ ၼႂ်းလေႃးၵ လေႃးၵီႇယ လေႃးၵုတ်ႉတရသေတႃႉၼႆၵေႃႈ သၢၼ်ၶတ်းတၢင်းလီတၢင်းမျၢတ်ႈ ဢၼ်ဝႃႈၼၼ်ႉၵေႃႈ ၶႅၼ်းတေႃႈလႆႈပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်း ၽႃႈပၼ်ၵၼ်သေလႄႈ ၸိူဝ်းၸႃႉမီးပၵ်းပိူင်ယိူင်းမၢႆ ဢဵၼ်ဢၼ်တီႈတေလုတ်းပူၼ်ႉၼႂ်းဝတ်ႉတသင်ႇသရႃႇ ဢဵၼ်ဢၼ်တီႈတေယူႇၵႂႃႇ ၼႂ်းၼိပ်ႉပၢၼ်ႇသဝၼ်ၼႆၵေႃႈ ၶႅၼ်းတေႃႈႁႂ်ႈၸဝ်ႈႁဝ်းၶႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ်လႄႈ ၸိူဝ်းၸႃႉဢဵၼ်ဢၼ်တီႈတေပၼ်ႇၵႂႃႇပၼ်ႇမႃး ၼႂ်းဝတ်ႉတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇ တႃႇၼႁႂ်ႈလႆႈမီးၽွင်းယၢမ်းလႆႈၵျၢမ်ႇ သီႇလႁႂ်ႈမီးၽွင်းယၢမ်းလႆႈႁပ်ႉၶၢမ်ႇတုင်းသုင်းသွင်ႇ ၽႃႇဝၼႃႇႁႂ်ႈမီးၽွင်းယၢမ်း တႃႇတီႈတေလႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈၶဝ်ႈၵမ်ႇမထၢၼ်း ၼင်ႈၽႃႇဝၼႃႇ ၶႅမ်ႉလီၼႃႇ တႃႇပီႈၼွင်ႉတႆး ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ပီႈၼွင်ႉတႆး တေလႆႈမီးၽွင်းယၢမ်းယုၵ်ႉယွင်ႈ လႅၵ်ႈလၢႆႈသၽႃႇဝပၢၼ်ၵူၼ်း လီသေဢွၼ် တွၼ်းသေၵဝ်ႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း မႂ်ႇသုင်ႁူမ်ၸူမ်းႁပ်ႉတွၼ်ႈသေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်သေလႄႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃးၸွမ်းၵၼ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈပိၺ်ႇၸသီႇလႁႃႈပႃးၸွမ်းၵၼ်သေလႄႈ ၵမ်ႇမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵျၢမ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇ မဝ်ၸႅတ်ႈ ဢပျတ်ႈ လၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ် ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတ်ႉတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢ sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ယွတ်ႈၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းတေႃႇပီႈၼွင်ႉဢမျႃးႁဝ်းၶႃႈ ၸဵမ်မၼ်းတၼႃႇလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတုၼေႃး ၼိၵ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတုၼေႃး ၼိၵ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတုၼေႃး ၼိၵ်ႉၸင်ႇ။ တႃႇၼ တၢင်းလီ ၵွင်မူးၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင် တူဝ်ၽႂ်ၸႂ်မၼ်းၵမ်း ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း မီးပၵ်းပိူင်လႄႈ မီးယိူင်းမၢႆ လႆႈၶျႃႉဝႆႉ ၸမ်ၵႆတၢၼ်ႇလႂ်ၵေႃႈ တေဢမ်ႇႁိုင်ၵိူင်းမၢႆမီႈဝၢၼ်ႈမိူင်း တေဢမ်ႇႁိုင်ၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးပထၼႃႇ လွင်ႈလႂ်သၼ်ႇတၵၢင်ၸႂ်ၼၼ်ႉ ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇ ဢႃႇယုၽွၼ်းလီ မျၢတ်ႈထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီးသေလႄႈ မီးႁၢင်ႈၽၢင် ၵႃႇယ ဝၸီႇ မၼေႃးၵမ်ႇ မူတ်းသႂ်ႁၢင်ႈလီ လႅပ်ႈလဝ်းပၼ်ၵူၼ်းႁဝ်း ၸေးၸုင်ႇ ဢုၵ်ႉၸႃႇပိၵ်ႉၸေး ႁိူၼ်းယေး တင်းၽူဝ်တင်းမေး တဵမ်ထူၼ်ႈၸေးၸုင်ႇၵၼ် ၼင်ႇတီႈပထၼႃႇ တႃႇယူႇၵႂႃႇၵိၼ်ၵႂႃႇ ဝတ်ႉတသင်ႇသရႃႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၶႃႈ ပဵၼ်ဝၼ်းတၼင်းၼူၺ်ႇဢေႃႈ ဝၼ်းတိတ်ႉတီႈ 11 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 8 ၶမ်ႈ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး ပီႈၼွင်ႉႁဝ်းၶႃႈၼေႃႈ။ ၵျူဝ်းၸႃးဝႄႈတၢင်းမိူၵ်ႈတၢင်းလိူင်ႇၵၼ် ၶတ်းၸႂ် ၶတ်းသီသုၵ်ႈသူၺ်ႇလၢင်ႉ ၵႃႇယ ဝၸီႇ မၼေႃးၵမ်ႇ တူဝ်ၽႂ်ၸႂ်မၼ်း ၼင်ႇႁိုဝ် ၵႃႇယ ဝၸီႇ မၼေႃးၵမ်ႇ တေဢမ်ႇလႆႈၽိတ်းပိူင်ႈႁိူင်းၵိူင်း တေဢမ်ႇလႆႈမိူၵ်ႈလိူင်ႇ တေႃႇၵၼ် ၼႂ်းၸၢတ်ႈပၢၼ်ၵူၼ်း ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၵမ် ပဵၼ်လိူၼ်ႁူၺ်ႇတီႈ 2 ပီႈၼွင်ႉတႆးႁဝ်းဢေႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတႃႇႁူးလႄႈ သွၵ်ႈၵျႃႉ သုၵ်းလႄႈပုတ်ႈ ပုတ်ႈလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ပွၵ်ႈတႃႇႁူးလႄႈ သွၵ်ႈၵျႃႉ သုၵ်းလႄႈပုတ်ႈ ပုတ်ႈလႄႈသုၵ်းၶႃႈ။ ၶႃႈႁဝ်းၵူၼ်းဝၼ်း ပွၵ်ႈတႃႇႁူးလႄႈ သွၵ်ႈၵျႃႉ သုၵ်းလႄႈပုတ်ႈ ပုတ်ႈလႄႈသုၵ်း တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ်ၵမ်ၸွင်ႇလႆႈ လီၵူဝ်းၵႆႇတႆႈၼႃႇ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ် ၵမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႇယူႇဝၢၼ်ႈမိူင်းလႂ် ဢႃႇယုၵႃႈလႂ် ဝၼ်းလိူၼ်ပီလႂ်သေတႃႉၼႆၵေႃႈ ၼင်ႇႁိုဝ် ၵမ်ႇၸတႃႇဝႃႇသၼႃႇႁဝ်း တေႁိုင်ပိုင်ႈသႂ်ၵႂႃႇၼႃႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ လိူၼ်ၵမ် ပဵၼ်လိူၼ်ၵူပ်ႉဢေႃႈ။ ပေႃးလပ်းၵေႃႈ တေလႆႈလပ်းၵိၵ်ႉၶႃႈ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉတီႈ 18 တေပဵၼ်လိူၼ်ၵမ်လွင်ႈ 15 ၶမ်ႈ လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၽူႈမီးပၵ်းပိူင်လႄႈယိူင်းမၢႆ ၽူႈမီးတၢင်းသတ်ႉထႃႇၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ဢမ်ႇဝႃႈလိူၼ်လပ်းႁူၺ်ႇလႂ်သေတႃႉၼႆၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၽူႈမီးပၵ်းပိူင်ယိူင်းမၢႆဝႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ႁဵတ်းဢၢင်ႈသၢင်ႈပွင် ၵေႃႇတင်ႈပူၵ်းတင်ႈယဝ်ႉ ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်း ဢမ်ႇၶိုၼ်ႈမႃးယုပ်ႈယွမ်း ၶိူဝ်းတႆးႁဝ်း လိူၼ်လပ်း ပိူၼ်ႈလႄႇဢမ်ႇလီ တေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ ၵူၺ်းၼႃႇ ပိူၼ်ႈတေလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ သုၵ်းၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် တေလႄႇၵၼ်ၽိတ်းပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇတႆႈ မူၼ်ႉမႄးၵမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းမဝ်ၵႃႈ ၸိူဝ်းၸႃႉၶိင်းသထေး ၼၢႆးသထေး ပီႈၼွင်ႉဢမျႃး တီႈလႆႈႁူပ်ႉထူပ်းၺႃးၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လိူၼ်လပ်းမႃး ပိူၼ်ႈၵူဝ်းၵႆႇတႆႈပႅတ်ႈယူႇတႃႇသေႇ ၵွပ်ႈပိူဝ်ႈပိူၼ်ႈယုမ်ႇယမ်ဝႃႈ ၼပ်ႉယမ်ဝႃႈ ပေႃးႁဝ်းလႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ႁဝ်းလႆႈၽိတ်းပၢင်း တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇတႆႈ ႁဵတ်းႁႂ်ႈၵၢမ်ႇၸႃႇတဝႃႇသၼႃႇႁဝ်းတေလႆႈ ၸႂ်ႉၸၢမ်ႇယူႇလူၺ်ႈတၢင်းယူႇလီမၢၵ်ႈမီး လႆႈယူႇလူၺ်ႈငိုၼ်းၶမ်းဢုတ်ႉၸႃႇပိတ်ႉၸေး၊ ၽူဝ်မေးလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ်၊ မီးလုၵ်ႈလၢၼ်ၵေႃႈလႆႈယူႇလူၺ်ႈၵၼ် ဢမ်ႇတူၵ်းတၢင်းယၢပ်ႇၵိၼ်း ဢမ်ႇတူၵ်းတၢင်းလူႉတၢင်းသုမ်းတေႃႇၵၼ် တေလႆႈယူႇၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ပိူၼ်ႈထိုင်လႆႈပုၵ်ႈၸေႃႇၵူဝ်းၵႂၢႆႇတႆႈၵၼ် ယူႇၵူႈလိူၼ်လိူၼ် ဢမ်ႇဝႃႈလိူၼ်လပ်း ဢမ်ႇဝႃႈလိူၼ်မူၼ်း။ ပေႃးၸိူင်ႉၼင်ႇၼၼ် လိူၼ်ၵမ်လပ်း တၼင်းၼူၺ်ႇ ဝၼ်းတိတ်ႉ ထီႉ 18 ပိူၼ်ႈတေတႆႈၵၼ်တင်းၼမ်။ ၸိူဝ်းၸမ်ပႆႇမီးၵေႃႈ ၼႅတ်ႈၽိတ်ႈပၢင်းမႃးဝႆႉ ႁႂ်ႈလႆႈၵူဝ်းၵႂၢႆႇတႆႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတုၵ်ႉတူၵ်း တၢင်းယၢပ်ႇတၢင်းၵိၼ်းယူႇၼႄႇ ႁၢမ်းၵၢၼ်ႁၢမ်းငၢၼ်းယူႇၼႄႇ ဢမ်ႇယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႄႇ ထိုင်ၽွင်းယၢမ်းပဵၼ်ဝၼ်းမႃႉၶမ်ႈ ပီမႃႉၶမ်ႈ ၼၢမ်ၵမ်ႇဢူၼ်ႈပိူဝ်ႉၼႄႇ ၸႃႉၸိူဝ်းၼႆႉ ပၢၼ်ၵူၼ်းတိုဝ်ႉတူၵ်းယူႇတၢင်းၼႂ်းလပ်းသိင်ႇၽိတ်းၼႄႇ ႁဵတ်းတေႃႇၵေႃႈမၢၼ်ႇ ၼႃႈၵၢၼ်ၵေႃႈ လႆႈႁဵတ်းဝၼ်း လႆႈလိုဝ်ႈပဵၼ်ဝူင်ႈ လႆႈႁဵတ်းဝူင်ႈ လႆႈလိုဝ်ႈပဵၼ်လိူၼ် ႁၢမ်းၵၢၼ်ႁၢမ်းငၢၼ်းယူႇၼႄႇ ၸႃႉၸိူဝ်းၼႆႉ ၵၢမ်ႇၸႃႇတဝႃႇသၼႃႇႁဝ်း မၼ်းဝဝ်းမၼ်းမွင်ၼႆၵေႃႈ ၶႅၼ်းတေႃႈႁႂ်ႈႁူႉၸၵ်းၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းၼႃႈၵၢၼ်တီႈလီ ၼႃႈႁိူၼ်းတီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ တေၸွႆႈႁႂ်ႈႁဝ်းၶႃႈၼၼ်ႉ လႆႈယုၵ်ႉယွင်ႈလႅၵ်ႈလၢႆႈသၽႃႇဝၸၢတ်ႈပၢၼ်ၵူၼ်း။ ၸိူဝ်းၸႃႉလႆႈယူႇလူၺ်ႈတၢင်းမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း မီးၼႃႈၵၢၼ်တီႈလီ ၼႃႈႁိူၼ်းတီႈလီ ပေႃႈလဵင်ႉမႄႈလဵင်ႉတီႈလီ မိတ်ႈသူၺ်ႇပီႈၼွင်ႉဢူၺ်းၵေႃႉတႆးသေလီၵေႃႈ ႁဝ်းၶႃႈလႆႈတႅတ်ႈၵႅတ်ႇၶႄႁႄႉၵင်ႈလွႆးပႅတ်ႈဢွၼ်တၢင်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း။ ၵူၼ်းႁဝ်းၼႆႉ မိူဝ်ႈတူၵ်းယၢပ်ႇတူၵ်းၽၢၼ် မိူဝ်ႈႁၢင်ႈၸႃႉ ပိူၼ်ႈၵေႃႈထၢင်ႇလဵၵ်ႉထိူမ်လူင်လူး။ ပေႃးမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း မၼ်းၵေႃႈသိၵေႉသေႉၼႄး ႁႃၽွင်းယၢမ်း ႁႃၶၢဝ်းတၢင်း ႁႃၶိင်ႇၼႃႇလီႇၵွင်မွင်းယၢမ်း တႃႇတီႈတေမႃးယႃႉတဝ်ႇၵဝ်ႇ။ ပေႃးၸိူင်ႉၼင်ႇၼၼ် ၶိင်းသထေး ၼၢႆးသထေး ၽူဝ်မေးပိူၼ်ႈ ထိုင်တႆႈၵၼ်ယူႇတႃႇသေႇ။ ၼင်ႇႁိုဝ်ပိူၼ်ႈတေဢမ်ႇဝူၼ်ႉ ၼႂ်းတၢင်းတီႈဢမ်ႇလီတေႃႇႁဝ်း၊ ၼင်ႇႁိုဝ်ပိူၼ်ႈတေဢမ်ႇႁဵတ်း ၼႂ်းတၢင်းတီႈဢမ်ႇလီတေႃႇႁဝ်း ပိူၼ်ႈယုမ်ႇယမ်ၼပ်ႉယမ်ၼင်ႇၼႆ ပိူၼ်ႈထိုင်တႆႈပႅတ်ႈၵၼ်ၵူႈဝၼ်းလိူၼ်လပ်း ၼၼ်ႉၶႃႈယဝ်ႉၼေႃႈ။ လိူၼ်ၵမ်လပ်း ယႃႇပေလႆႈၵၢတ်ႇလႆႈၵျႃႉ တင်းမိူင်းတႆးလႄႈမိူင်းထႆး ၵူဝ်းၵွႆႇတႆႈပႅတ်ႈၵၼ်ၶႃႈ။ ဝၼ်းထီႉ 18 တႆႈပႅတ်ႈ ဝၼ်းထီႉ 20 ဢၢင်ႇၵႃႇထီႉ 20 လိူၼ် 3 မႂ်ႇ ၶိုၼ်ႈ 2 ၶမ်ႈ ဝၼ်းႁူဝ်ၶဝ်ႈ ဝၼ်းၼၼ်ႉတႆႈဢဝ်ၶိုၼ်း ဝၼ်းတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ။ ၵူၺ်းၼႃႇဝႃႈ ၸိူဝ်းၸႃႉၵၢမ်ႇၸႃႇတႃႇဝႃႇသၼႃႇ ထိုၵ်ႇၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈပုၵ်ႈၸေႃႇမႃး ၵူဝ်းၵွႆႇတႆႈယူႇတႃႇသေႇ မီးၸူၵ်ႈမီးလၢပ်ႈ သြႃႇသမႃး ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်းလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တႃႇတီႈတေသူးတွင်းတိူင်း ႁႂ်ႈၵၢမ်ႇၸႃႇတႃႇဝႃႇသၼႃႇႁဝ်း ပိုတ်ႇၽုၺ်ႇႁူမ်ၸူမ်း ႁပ်ႉတွၼ်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေလႆႈႁပ်ႉၶၢမ်ႇတုင်းသုင်းသွင်ႇ ဢဝ်ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၼႃႈပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်တေၸဵဝ်းလႆႈမီးတဵမ်ထူၼ်ႈ ၸေႉၸုင်ႇ တီႈယူႇတီႈၵွၼ်းတီႈၼွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်ႁဝ်းၶႃႈ တေမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵႂႃႇပုၵ်ႈၸေႃႇတႆႈ ဝၼ်းဢၢင်ႇၵႃႇ ထီႉ 13၊ ဝၼ်းၵျႃႇသပတေး ဝၼ်းၽတ်း ထီႉ 15၊ ဝၼ်းၸၼေႇ ဝၼ်းသဝ် ထီႉ 17၊ ဝၼ်းထီႉ 13 လႄႈ 15 ၼႆႉ ၶႅမ်ႉလီၼႃႇ ၶႅၼ်ႇလီၼႃႇ ၵဵဝ်ႇလူၺ်ႈလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ၸိူဝ်းၸမ်ပႆႇမီးၵေႃႈ ၼႅတ်ႈၽႂ်းၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 11 မိူဝ်ႈၼႆႉ လိူၼ်ၵမ်လွင်ႈ 8 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ မွင်လိူၼ်ၵေႃႈမီးၼမ်ဢေႃႈ မွင်လိူၼ်ၵေႃႈမီးဢေႇၼေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ဢၼ်ဝႃႈၼၼ်ႉ။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ဢေႃႈ။ ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိၵ်ႉၸေး။ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် မိူဝ်ႈၼႆႉ ဢမ်ႇလီတေၸႃႉမၼ်ႈၵႅၼ်ႇၵၼ်လႄႈ တေၼႃႈႁိူၼ်း ပၢႆပေႃးၵေႃႈ ပိူဝ်ႈႁူပ်ႉထူပ်းၺႃး ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈ မၼ်ႈၵႅၼ်ႇၵၼ်ၼႆႉ တေၼႃႈႁိူၼ်း ႁဵတ်းၵႂႃႇႁဵတ်းမႃး ပေႃႈၼၢင်းယိင်း လႆႈလူႉႁၢႆတၢႆပႅတ်ႈ ၵႅၼ်ႇၼမ်ႉတၢႆဝႃႈ ၵႅၼ်ႇၶဝ်ႈတၢႆဝႃႈ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ဝၼ်းသိၼ်ဝၼ်းၽြႃးပႃး ၶိူဝ်းတႆးႁဝ်း ပိူၼ်ႈၵေႃႈဢမ်ႇလႄႇၵၼ်ယူႇယဝ်ႉ။ ပႅၵ်ႉသမ်ႉဝႃႈ ပဵၼ်လိူၼ်ၵူပ်ႉလိူၼ်ၵမ်သေတႃႉၼႆၵေႃႈ ၶိူဝ်းတႆးႁဝ်း ပိူၼ်ႈဢမ်ႇလႄႇၵၼ်ၶႃႈ။ မၼ်းပဵၼ်လိူၼ်ၵျၢင်ႉလိူၼ်ၵမ် 10 ၵျၢင်ႉ 10 ၵမ်တေ 10 ၵျၢင်ႉ 10 ၵမ်တေ တႃႇတီႈတေ တေၵျၢင်ႉတေၵမ် ၶတ်းၸႂ်ၵျိူဝ်းၸႃးပႅတ်ႈ တၢင်းမိူၵ်ႈတၢင်းလိူင်ႇၵၼ်။ ပေႃးၸိူင်ႉၼင်ႇၼၼ် လိူၼ်ၵမ် ပႅၵ်ႉသမ်ႉဝႃႈ ပဵၼ်လိူၼ်ၵူပ်ႉ ၶိူဝ်းတႆးႁဝ်း ပိူၼ်ႈဢမ်ႇလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈတႄႉ ႁဵတ်းႁႅၵ်ႈပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈတၢင်းႁိူင်း ပိူင်းသႂ်ၽႃႉ တီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်းလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေသၼ်ထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ဢႃႇလူဝ်ႇလူဝ်ႇ လွင်ႈၼႆႉသမ်ႉ ၶိုၵ်ႉၶႅမ်ႉလီၼႃႇဢေႃႈ။ ယဝ်ႉၵေႃႈ ယုၵ်ႉၼၼ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႇႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇတေၸႃႉ ၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ်လႆႈလီၼႃႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ မိူဝ်ႈၼႆႉ ဢဝ်ႁူဝ်တီႈယူႇၼႂ်းလိၼ် ထုၼ်ႇလိၼ်ၶိင်ႇဢႃႇလူး မိူဝ်ႈၼႆႉလႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တီႈဢမ်ႇပႆႇသဵင်ႈ လီၶျႃးဝႆႉတီႈတႅမ်ႇၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းဢမရိသၸုၵ်ႉၶႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် သြႃႇသမႃး ယွၼ်းတၢင်းၸွႆႈထႅမ်တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၶႅမ်ႉၼႃႇၶႃႈ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၽူႈယႂ်ႇၵူၼ်းလူင် ဢႃႇၼႃႇဢမ်ႇၼၢတ်ႈပိူၼ်ႈ ယႂ်ႇသေႁဝ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႃႈၵၢၼ်ပိူၼ်ႈယႂ်ႇသေႁဝ်း ပိူၼ်ႈတေၸဵဝ်းမႅတ်ႉတႃႇတေႃႇႁဝ်း မိူၼ်ၼင်ႇသိူဝ်မႅတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်းမႅတ်ႉတႃႇတေႃႇၼူၼၼ်ႉၼေႃႈ။ မၼ်းပဵၼ်ပုၼ်ႈၽွၼ်းလီၼေႃႈ။ ပၢင်ဝႆႉၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေးၵေႃႈ ၶႅမ်ႉၼႃႇ။ လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ယဝ်ႉၵေႃႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃးသီႇသူပ်းပႃး တင်းၶဵဝ်ႈၸႃးႁဝ်းၶႃႈ လူဝ်ႇၶဝ်ႈပၢင်ၵုမ် လူဝ်ႇတိူင်ႇပၢင် လူဝ်ႇၶိုၼ်ႈလုမ်း လူဝ်ႇၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ လူဝ်ႇယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပဵၼ်ၵူၼ်းၵႃႉၼၢႆးၶၢႆၸႃႉၸိူဝ်းၼႆႉ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ၸႂ်ႉႁူဝ်မေးမိုဝ်းၽၢႆႇၶႂႃ ၼိဝ်ႉၸီႉၽၢႆႇၶႂႃ ၼိဝ်ႉၵၢင်ၽၢႆႇၶႂႃ ႁူဝ်မေးမိုဝ်းၽၢႆႇၶႂႃ ႁဝ်းၸမ်ဢဝ်ၽယွင်းၸဵတ်းသီႇသူပ်းၽၢႆႇသၢႆႉ မႃးႁႃၽၢႆႇၶႂႃ ၼိဝ်ႉၸီႉၽၢႆႇၶႂႃ ၸမ်ဢဝ်ၽယွင်းၸဵတ်းသီႇသူပ်းၽၢႆႇသၢႆႉ မႃးႁႃၽၢႆႇၶႂႃ ၼိဝ်ႉၵၢင်ၵေႃႈမိူၼ်ၼင်ႇၵၼ်။ ႁူဝ်မေးမိုဝ်းၵေႃႈပွင်ႇဝႃႈ ပိူၼ်ႈမီးဢယွႆႇၼမ်သေႁဝ်း ဢၢပ်ႇၼမ်ႉၵတ်းၼမ်ႉမႆႈမႃးဢွၼ်တၢင်းႁဝ်း ပိင်ႇၺႃႇတၢင်းႁူႉတၢင်းမေႃတၢင်းၶႅၼ်ႇ လူင်ႉလႅၼ်ႇ ဢုၵ်ႉၸႃႇပိၵ်ႉၸေး ၼႃႈၵၢၼ်ၼႃႈငၢၼ်းပိူၼ်ႈၼမ်လိူင်ႇသေႁဝ်း ပိူၼ်ႈတေၸဵဝ်းမႅတ်ႉတႃႇပၼ်ႁဝ်း ၽႄပၼ်ႁဝ်း။ ၼႆၵေႃႈ ပိူဝ်ႈႁႂ်ႈၸႂ်ႉႁူဝ်မေးမိုဝ်း ၸမ်ယဝ်ႉၵေႃႈ ၸဵတ်းသီႇသူပ်းၶႃႈ။ ယဝ်ႉၵေႃႈ ၼိဝ်ႉၸီႉၵေႃႈပွင်ႇဝႃႈ ပဵၼ်ၸုပ်ႈသႅၼ်းလဵဝ်ၵၼ်ၶႃႈ။ ၸုပ်ႈသႅၼ်းလဵဝ်ၵၼ် မွင်ပွၵ်ႈပိူၼ်ႈမီးသေႁဝ်းလူး ၼႃႈၵၢၼ်ၵေႃႈပိူၼ်ႈလိူင်ႇသေႁဝ်းလူး ပိူၼ်ႈၵေႃႈတေၸဵဝ်းမႅတ်ႉတႃႇတေႃႇႁဝ်း။ ႁဝ်းပဵၼ်ၵူၼ်းၵႃႉၼၢႆးၶၢႆၵေႃႈ ပိူၼ်ႈတေၸူမ်းၸူမ်းသိူဝ်းသိူဝ်း တႃႇတီႈတေမႃးသိုဝ်ႉၶူဝ်းၵုၼ်ႇၶွင်ႁဝ်း ၼၼ်ႉၼႃႇ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ဢၼ်ၼႆႉၸုပ်ႈသႅၼ်းလဵဝ်ၵၼ် ဢထိပ်ႉပႄႇတီႈပွင်ႇၼိဝ်ႉၸီႉၶႃႈ။ ပေႃးပဵၼ်ၼိဝ်ႉၵၢင်ၵေႃႈပွင်ႇဝႃႈ ၸုပ်ႈသႅၼ်းတီႈပိူၼ်ႈဢယွႆႇလဵၵ်ႉသေႁဝ်းၼႄႇ ဢယွႆႇဢေႇသေႁဝ်းၼႄႇ ၸႃႉၸိူဝ်းၼႆႉ ပိူၼ်ႈၵေႃႈတေၸူမ်းသိူဝ်း မႃးၵမ်ႉမႃးထွၵ်ႈတေႃႇႁဝ်း လုၵ်ႈလဵၵ်ႉလုၵ်ႈလႅင်လုၵ်ႈဢွၼ်ႇဝႃႈ ၸႃႉၸိူဝ်းၼႆႉ ႁဝ်းပဵၼ်ၵူၼ်းၵႃႉၼၢႆးၶၢႆ ပိူၼ်ႈၵေႃႈတေမႅတ်ႉတႃႇတေႃႇႁဝ်း ၼၼ်ႉၼေႃႈ။ ပေႃးပဵၼ်ပုၼ်ႈၽွၼ်းလီသၢႆ မႁႃႇမႅတ်ႉတႃႇယႂ်ႇလူင်ၶႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၼေႃႈ။ ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈပႃးမိူဝ်ႈၼႆႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီၶႃႈ။ သိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈယဝ်ႉ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မႅတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈၼႃႈ ၸဝ်ႈတီႈလႆႈၼႃႈ ၵွင်မူး ၼႃႈၽြႃးပဵၼ်ၸဝ်ႈလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၵႂၢင်ႈယႂ်ႇတၢၼ်ႇလႂ်ၶႃႈဢေႃႈ။ ပေႃးပဵၼ်တီႈၵၢၼ်တီႈၵျွင်းၼႆႉ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်ႇလၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉလႆႈ တီႈလဵဝ်ၵူၺ်းၶႃႈ။ ပေႃးပဵၼ်တီႈၵျွင်း တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၽူႈမီးၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်ႉသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိူင်ႇပၢင်ႇလႅၵ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇလႅၵ်ႈလၢႆႈ တီႈမၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇလႆႈၼေႃႈ။ ယဝ်ႉၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ပေႃးဢွၼ်တၢင်း 9 မူင်းၵၢင်ၼႂ်ၼႆႉ ၶႃႈႁဝ်းၵေႃႈ လူဝ်ႇဝႆႈၽြႃး ၶဝ်ႈၵမ်ႇမထၢၼ်း ဝူၺ်ႇမႅတ်ႉတႃႇ လူဝ်ႇၵမ်ႉထွၵ်ႈတေႃႇသႃႇသၼႃႇ တႃႇႁဝ်းၶႃႈတေလႆႈလွင်းသွမ်း ၵမ်ႉထွၵ်ႈတေႃႇၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ တီႈမႃးတုင်းသွမ်း တီႈႁိူၼ်းၵူႈမိူဝ်ႈၵူႈဝၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး တီႈသႅင်ႇပိူၼ်ႈမီးၶူဝ်းလူႇ ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂၢင်ႈယႂ်ႇ တၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ဢေႃႈ။ တီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈၸွမ်တွင်းၶႃႈ။ တီႈမႂ်ႇၶႃႈၼႃႈ၊ တီႈၵဝ်ႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ၵျွင်းတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇတီႈၼၼ်ႈတီႈၼႆႈ ဢမ်ႇမီးလႃးလႃး။ ပေႃးၸိူင်ႉၼင်ႇၼၼ် ၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႇလႂ်ပၢတ်ႇလႂ်ၵေႃႈ ၵႂႃႇပုၵ်ႉၸေႃႇတီႈ သႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆတဝ်ႇ ပီႈၼွင်ႉတၢင်းႁွတ်ႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇလႆႈတီႈလဵဝ် တီႈႁွတ်ႈၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ သီလူတ်ႉလႃးၵႃးၶီႇတႃႇ တီႈတေသိုဝ်ႉလူတ်ႉလႃးၵႃးၶီႇတႃႇ တီႈတေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉဝႆႉႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ပဵၼ်ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉ ၺႃးဝၼ်းတၼင်းၼူၺ်ႇဝၼ်းတိတ်ႉၼၼ်ႉ ပိူၼ်ႈဢမ်ႇလႄႉၵၼ်သုင်းသွင်ႇၸႂ်ႉ ဢမ်ႇလႄႉၵၼ်ႁၢင်ႈၶိူင်ႈၼုင်ႈၶူဝ်းလဵင်း ၽူဝ်မေးပိူၼ်ႈဢမ်ႇလႄႉၵၼ် လူတ်ႉလႃးၵႃးၶီႇၼႆႉ ပိူၼ်ႈတေလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇဢေႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈတႄႉ လႄႉၵၼ်သုင်းသွင်ႇၸႂ်ႉ သီလႅင်ၶႃႈ လႅင်ၼုမ်ႇလႅင်ထဝ်ႈ လႆႈတင်းသဵင်ႈၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် ယဝ်ႉၵေႃႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ ဢမ်ႇသိူင်ႇသိမ်းၵိၼ်တေႃႇၵၼ် မဵတ်ႉတႃႇယူႇလူၺ်ႈၵၼ်လႆႈလီ ၼႆသမ်ႉလႄႉၵၼ်သုင်းသွင်ႇၸႂ်ႉ သီၶဵဝ် သီမုၼ်ႇထဝ်ႈမုၼ်ႇၼုမ်ႇ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈၼေႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ၸေႉၸုင်ႇယဝ်ႉၶႃႈ ၵႂႃႇပုၵ်ႉၸေႃႇၵၼ်လႆႈ။ ၸိူဝ်းၸႃႉယူႇယၢၼ်ၵႆၼႆႉ ၵႂႃႇၼိုင်ႈပၢတ်ႈၵေႃႈ ပုၵ်ႉၸေႃႇမႃးဝႆႉၵမ်းၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ၵူဝ်ဢမ်ႇတၼ်းၶိုတ်းပိူၼ်ႈၶႃႈ မွင်ၵေႃႈဢမ်ႇၶႂ်ႈၵႂႃႇၵိုတ်း ၵေႃႈၵႃႈလႆႈၵိုတ်း ၵွပ်ႈပိူဝ်ႈၵႂႃႇယဝ်ႉဢမ်ႇတၼ်းၶိုတ်းပိူၼ်ႈ ၵႂႃႇယဝ်ႉ တဵၼ်းမူတ်းပႅတ်ႈ ၵႂႃႇယဝ်ႉပိူၼ်ႈပိၵ်ႉသႅင်ႇ ပေႃးတေထိုင်ၶိင်ႇတႆႈယူႇယဝ်ႉ မၼ်းပဵၼ်ၼင်ႇၼႆၶႃႈ။ ဢမ်ႇၶႂ်ႈပီႈၼွင်ႉႁဝ်းၶႃႈ ၵႂႃႇၵၢတ်ႇၵႂႃႇၵျႃႉၵၼ် တႃႇပီႈၼွင်ႉႁဝ်းၶႃႈ တေလႆႈၵူဝ်းၵႆႇတႆႈ ၸေႇၸေႇမေးမေး တင်းၽူဝ်တင်းမေး ၼင်ႇႁိုဝ်ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး တေၼမ်ၶိုၼ်ႈလိူင်ႇၵႂႃႇၼႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈၵူဝ်းၵႆႇတႆႈ တႃႇသေႇ ငဝ်ႈလိူၼ်ၵၢင်လိူၼ်ပၢႆလိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉၼေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႉၸေႃႇတီႈ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ မိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ၵူၺ်းၶႃႈ။ တီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈ။ ပေႃးႁဝ်းဝၢႆႇၼႃႈၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တီႈလႆႈပၼ်တၢင်းသတိ ၶႂ်ႈပၼ်တၢင်းၽၢင်ႉသတိၵေႃႈ ၵူၼ်းတၼင်းၼူၺ်ႇ ဝၼ်းတိတ်ႉၼႆႉၶႃႈ။ ပီတေမႃး ပေႃးလႅၵ်ႈလၢႆႈ ပီၵေႃႈၸႃႇယဵၼ်ၵႂႃႇပဵၼ်ပီမႃႉယဝ်ႉၼႆၵေႃႈ ပေႃးငူးဢွၼ်ႇမိူဝ်းယဝ်ႉ မႃႉမႃးယဝ်ႉၼႆၵေႃႈ တေယဵၼ်ၵႂႃႇပဵၼ်ဝၼ်းမႃႉၶမ်ႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႈလႆႈၸႃ ၵူႈလိူၼ်လပ်း ႁႂ်ႈလႆႈၵူဝ်းၵႂၢႆႇတႆႈၵႅတ်ႇၶႄႁႄႉၵင်ႈဝႆႉ ဢွၼ်တၢင်းႁဝ်း တေဢမ်ႇတူၵ်းတၢင်းလူႉတၢင်းသုမ်း တေပဵၼ်ပုၼ်ႈၽွၼ်းလီဢေႃႈ။ ဢၼ်ၼႆႉၵေႃႈ ႁဝ်းႁူႉဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီ။ မိူၼ်ၼင်ႇႁဝ်းတေမိူဝ်းမိူင်းတႆးၼႆႉ ႁဝ်းယူႇၵဵင်းမႆႇ တေၵႂႃႇမိူင်းၵွၵ်ႇ ၵုင်းထဵပ်ႈ ပေႃးႁဝ်းႁူႉဝႃႈ ၵႃးလမ်းၼၼ်ႉ ႁိူဝ်းမိၼ်လမ်းၼၼ်ႉ မၼ်းတေဢွၵ်ႇၶိင်ႇၼၼ်ႉ မၼ်းတေဢွၵ်ႇၶၢဝ်းၼႆႉ ပေႃးႁဝ်းႁူႉၶိင်ႇႁူႉၶၢဝ်းၼင်ႇၼႆယဝ်ႉ ႁဝ်းၵႂႃႇ ႁဝ်းၵေႃႈဢမ်ႇၵၢတ်ႈဢမ်ႇၸႃ ဢမ်ႇလႆႈဢဝ်ၶၢဝ်းယၢမ်းၵႂႃႇသုမ်းလၢႆ ၼၼ်ႉၼေႃႈ။ ၵၢမ်ႇၸတႃႇဝႃႇသၼႃႇႁဝ်း မၼ်းတေၶိုၼ်ႈတေလူင်း ႁဝ်းႁူႉဝႆႉဢွၼ်တၢင်း ႁူႉၸၵ်းၵႅတ်ႇၶႄႁႄႉၵင်ႈ ႁၢမ်ႈထိင်းဝႆႉဢွၼ်တၢင်း ႁဝ်းၵေႃႈတေဢမ်ႇလႆႈတူၵ်းတၢင်းလူႉတၢင်းသုမ်း ဢမ်ႇတၼ်းလႆႈပဵၼ်ႁၢင်ႈပဵၼ်မၢႆႈ ၼႃႈႁိူၼ်းၵေႃႈဢမ်ႇတႅၵ်ႇယၢႆႈ လုၵ်ႈလၢင်းၵေႃႈၶိုၼ်ႈယႂ်ႇတူဝ်ႈတွၼ်း ၼၼ်ႉၼေႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉၶျႆးပရႃးၵၢၼ် မိူင်းၽၢင်ၼႆႉ ပူႇၸေႃႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၶႃႈ။ ပေႃးယူႇတၢင်းဢိူင်ႇတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ ၸိုဝ်ႈလုၵ်ႈပိူၼ်ႈဝႃႈ ဝၢၼ်ႈႁိူၼ်းၶူးၽၼ်း တီႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ ၵႂႃႇပူႇၸေႃႇတီႈၼၼ်ႈ။ ပေႃးယူႇတၢင်းတႃႈမၢၵ်ႇၵႅင်း ဝၢၼ်ႈမႂ်ႇမွၵ်ႇၸၢမ် ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈသႅင်ႇၶူဝ်းပိုၼ်ႉမိူင်း တီႈပိူၼ်ႈႁဵတ်းၶဝ်ႈၽၵ်း ၵူၼ်းထႆး ၵူၼ်းယူၼ်း ၵူၼ်းမိူင်းၶႃႈ ၸိုဝ်ႈပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပူႇၸေႃႇလႆႈတီႈၼၼ်ႈ တႃႈမၢၵ်ႇၵႅင်း သွႆး 5 ပွၵ်ႉ 5။ ၵူၺ်းၼႃႇဝႃႈ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢေႃႈ ႁႄႇလူဝ်ႇ မႂ်ႇသုင်ၶႃႈပေႃႈ။ ဢၼ် ဢေႃႈၶႃႈ ၶႃႈ ႁဝ်းၶႂ်ႈယွၼ်းထၢမ်ဝႃႈ မိူဝ်ႈပီမႂ်ႇၼႆႉ ဢမ်ႇလႆႈတၼ်းတႆႈတဵၼ်းၼႆ တေတႆႈဝၼ်းလီ ဝၼ်းလႂ်လီၶႃႈလႃႇ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ဢေႃႈ ပဵၼ်လုၵ်ႈဝၼ်းတၼင်းလႃႇၶႃႈဢေႃႈ။ ဢေႃႈ တၼင်းလႃႇ ဝၼ်းၸၼ်ၼႆၼေႃႈ။ ဢေႃႈၶႃႈ။ ၵေႃႈတႆႈဝၼ်းတီႈဢၼ်ၼႆႉလႆႈၶႃႈၼေႃႈ ဝၼ်းတီႈ 11 ဝၼ်းတီႈ 11 ဝၼ်းတီႈ 13 လႆႈလီၼႃႇ။ ဢေႃႈၶႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ 11 13 လုၵ်ႈပူႇၸေႃႇမႃးဝႆႉၼႃႇလုၵ်ႈ။ ဢေႃႈ တိုၵ်ႉတေၵႂႃႇပူႇၸေႃႇၵူၺ်းၶႃႈဢေႃႈ။ ပူႇၸေႃႇ ပႆႇလႆႈၵႂႃႇၶႃႈ။ ပေႃးလႆႈၵႂႃႇမႃး ပေႃးတၼ်းၵေႃႈ 11 ၼႆႉ ၵျၢမ်းၼႃႇလုၵ်ႈ လိူၼ်လွင်ႈ 8 ၶမ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ ဢၼ်ၶႃႈႁဝ်းၶႂ်ႈထၢမ်ပေႃႈဝႃႈ ယဝ်ႉၵေႃႈ လုၵ်ႈဝၼ်းတၼင်းလႃႇၼႆႉ တေလႆႈၽၢင်ႉသတိ လွင်ႈဢီႈသင်ၽွင်ႈ ၼႆၸိူင်ႉၼႆၶႃႈဢေႃႈ။ ၸွင်ႇမီးၶႃႈ။ မီး ၵူၺ်းၼႃႇဝႃႈ ပေႃးလႅၵ်ႈလၢႆႈသၢင်းၵျႃႇၼေႃႈ တေပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇတီႈလီၼေႃႈ။ ဢၼ်လႂ်တီႈႁဝ်းၶတ်းၸႂ်ၵျိူဝ်းၸႃး မိူဝ်ႈပူၼ်ႉမႃး ႁဝ်းဝူၼ်ႉလီႁဵတ်းလီလၢတ်ႈလီယဝ်ႉၵေႃႈ သိုပ်ႇႁဵတ်းၵႂႃႇ ယႃႇပေၵိုတ်းၼေႃႈ။ ဢေႃႈၶႃႈ။ ၶတ်းၸႂ်ႁဵတ်းၵႂႃႇၼႆ ႁဝ်းတေဢၼ်ၼႆႉမႃး။ ၵူၺ်းၼႃႇဝႃႈ ထႅင်ႈမဵဝ်းၼိုင်ႈၵေႃႈ ၵၢၼ်ၸွႆႈထႅမ်ၵူၼ်းၼႆႉ ႁဝ်းဢမ်ႇလူဝ်ႇဝႃႈ ဢမ်ႇလူဝ်ႇႁူႉၵုင်ႇႁူႉမုၼ်ၼႃႇ ႁဝ်းပဵၼ်ၵုသူဝ်ႇၼႃႇ။ ဢေႃႈ ၸႃႉၸိူဝ်းၼႆႉ ပိူၼ်ႈႁူႉယဝ်ႉ ပိူၼ်ႈႁူႉ ပိူၼ်ႈႁၼ်ယူႇယဝ်ႉ တေဝတႃႇသြႃႇသမ်ႇမႃႇ မိူဝ်းၼႃႈ ပိူၼ်ႈၵေႃႈတေမျႃႉထွၵ်ႈမျွၵ်ႈပၼ် ႁႂ်ႈလုၵ်ႈမၢၵ်ႈမီးၵႂႃႇၼႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးၸိူင်ႉၼၼ် ပိူၼ်ႈမႃးယွၼ်းတၢင်းၸွႆႈထႅမ်လွင်ႈလႂ် ႁဝ်းၵေႃႈၸွႆႈထႅမ်ၵႂႃႇၼၼ်ႉၼႃႇ။ ပဵၼ်ၽႂ်လႂ်ၵေႃႈယဝ်ႉ ႁူႉၸၵ်းၵေႃႈယဝ်ႉ ဢမ်ႇႁူႉၸၵ်းၵေႃႈယဝ်ႉၼႃႇ။ ဢေႃႈၶႃႈပေႃႈ ဢေႃႈၶႃႈ ၸူမ်းယႂ်ႇယႂ်ႇၼမ်ၼမ်ၶႃႈပေႃႈ။ ၶႃႈ မႂ်ႇသုင် လုၵ်ႈလဵၼ်ႈ မႂ်ႇသုင် ၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈ ဢၼ်လီမႃးၵႆႉၼႆႉၶႃႈ ၵႂႃႇတဵၼ်းပေႃႈမႃးသွင်ၸုတ်ႉ ပေႃးတူၺ်း ပေႃးႁဝ်းတေတႆႈပႅတ်ႈၼႆ ဝၼ်းလႂ်လီၶႃႈပေႃႈ။ ဝၼ်းတီႈ 18 တႆႈပႅတ်ႈ ဝၼ်းတီႈ 20 တႆႈဢဝ်ၼႃႈလုၵ်ႈၼႃႈ။ ဢေႃႈၶႃႈ ဝၼ်းတီႈ 18 ဝၼ်းတီႈ 18 တၼင်းၼူၺ်ႇ ဝၼ်းတီႈ 18 တႆႈပႅတ်ႈ လိူၼ်ၵမ်လပ်းၼေႃႈ တႆႈပႅတ်ႈ တႆႈပႅတ်ႈလုၵ်ႈ ဝၼ်းတီႈ 18 တႆႈပႅတ်ႈ ဝၼ်းတီႈ 20 တႆႈဢဝ်။ ဝၼ်းတီႈ 18 ဝၼ်းတီႈ တႆႈပႅတ်ႈၵႃႈ။ ဢေႃႈၶႃႈ ဢေႃႈၶႃႈ။ ဝၼ်းတီႈ 20 ဝၼ်းတီႈ 20 တႆႈဢဝ်ၶႃႈ။ ဝၼ်းၶၢၼ်တႆႈဢဝ်။ ဢေႃႈၶႃႈ။ လႄႈၵေႃႈ ဝၼ်းထီႉ 18 တႆႈပႅတ်ႈ လႆႈပဵၼ် ဢဝ်လႅမ်ႈၸေႈလိူင် ဝႆႉသၢႆသၢႆႉ ၵၢင်ၼႂ်လႄႈ ၵၢင်ၶမ်ႈလီၶႃႈ။ ဢဝ်လိူင်ဝႆႉၽၢႆႇ ဢေႃႈ လႅမ်ႈၸေႈလိူင်ဝႆႉၽၢႆႇသၢႆႉ လႅမ်ႈၸေႈၽိူၵ်ႇဝႆႉၽၢႆႇၶႂႃၼေႃႈ။ လိူင်ဝႆႉၽၢႆႇသၢႆႉ။ သီလိူင်ဝႆႉၽၢႆႇသၢႆႉ မိုဝ်းႁဝ်းၶႃႈၼႃႈ။ ဢေႃႈၶႃႈ ဢၼ်လႄႈၵေႃႈ ယႃႇ ဢၼ်တီႈတႆႈပႅတ်ႈၼႆႉ ဝၼ်းယၢမ်းလႂ်လီပေႃႈ။ ၵၢင်ၶမ်ႈ ဢေႃႈ လႆႈလီၶႃႈ။ ၵၢင်ၶမ်ႈၼႆႉ တႆႈပႅတ်ႈ ဢဝ်ၵၢင် ဢေႃႈ တႆႈပႅတ်ႈၼႆႉ ၵၢင်ၶမ်ႈ လႄႈၵေႃႈ ဢေႃႈ တႆႈဢဝ်ၵၢင်ၼႂ် ၵၢင်ၼႂ်ၶႅမ်ႉၼႃႇ ဝၼ်းႁူဝ်ၶဝ်ႈၼေႃႈ။ ပႅတ်ႈၼႆႉ ၵၢင်ၶမ်ႈ ပေႃးတႆႈဢဝ်ႁၢမ်ႈၵၢင်ၼႂ်။ ဢေႃႈၶႃႈ ဢေႃႈၶႃႈ လႆႈလီၶႃႈ။ ဝၼ်းထီႉ 18 ၵပ်းဝၼ်းထီႉ 20။ ဢေႃႈၶႃႈ ဢေႃႈၶႃႈ။ ၵၢင်ၶမ်ႈၼႆႉ ယၢမ်းလၢႆမူင်းၶႃႈပေႃႈ။ 7 မူင်း 9 မိၼိတ်ႉၶႃႈ။ 7 မူင်း 9 မိၼိတ်ႉၼႆၼေႃႈ။ ဢေႃႈၶႃႈ ဢေႃႈၶႃႈ။ ပႅတ်ႇ တႆႈပႅတ်ႇ 20 တႆႈဢဝ်။ ဢေႃႈၶႃႈ ၽုၵ်ႈၸေႃႇလႂ်မႃးလႃႇလုၵ်ႈ။ တီႈၽၼႃးၶႃႈ။ ဢေႃႈ တီႈဝဵင်းလမ်းပုၼ်းၼေႃႈ။ ဢၼ် ဢေႃႈ မိူင်းၽၢင်ၶႃႈ။ ဢေႃႈ တီႈၽၼႃးၼၢင်းသၢမ်ၽိဝ် မိူင်းၽၢင်။ ဢေႃႈၶႃႈ။ ယူႇဝၢၼ်ႈလႂ်လႃႇ မိူင်းၽၢင်။ ယူႇတိတ်းတိတ်းၵၼ်ၵပ်းဝတ်ႉၼႆႉၶႃႈ။ ဢေႃႈ လူဝ်ႇ လူဝ်ႇ လီ လီ ၵူဝ်ၵႆႇတႆႈ ၵၢမ်ႇၸတႃႇဝႃႇသၼႃႇထုၵ်ႇၼေႃႈ။ ၶႃႈ ယိၼ်းလီ မႂ်ႇသုင်ၶႃႈ ၶႃႈ ၶႃႈ။ ၸဝ်ႈၼေႃႈ ပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈ လုၵ်ႈ မႂ်ႇသုင်လုၵ်ႈ ယိၼ်းလီလုၵ်ႈ။ သုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဢိူဝ်ႈ ဝႃႈႁိုဝ်လူး။ ဢၼ်ၼွင်ႉၶႂ်ႈထၢမ်ပေႃႈဝႃႈ ဢေႃႈ ႁဝ်းတေၶႂ်ႈၵႂႃႇဢူၼ်းတီႈလိၼ်ၼႆၶႃႈၼေႃႈ တေလႆႈၶဝ်ႈဢုပ်ႇပိူၼ်ႈဝၼ်းလႂ်ၶႃႈၼၼ်ႉ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ လုၵ်ႈၵိူတ်ႇဝၼ်းသုၵ်း လႄႈၵေႃႈ ၽူဝ်ၶႃႈၵိူတ်ႇဝၼ်းဢႃးတိတ်ႉဢေႃႈပေႃႈ။ ဢိူဝ်ႈ မီးဝၼ်းထီႉ 13 လႄႈ 15 ၶႅမ်ႉၼႃႇလုၵ်ႈ။ 15 ၵပ်း 13 13 လႄႈ 15 ၼႆၼေႃႈ။ သိုဝ်ႉတီႈတၢင်းလႂ်လႃႇလုၵ်ႈ။ သိုဝ်ႉတၢင်းသၼ်သၢႆးၼႆႉၶႃႈဢေႃႈ။ ဢေႃႈ သၼ်သၢႆး။ ဢေႃႈ။ ယဝ်ႉ ယူႇသၼ်သၢႆးၼႆႉၼႃႇ ယူႇတၢင်းလႂ်လုၵ်ႈ။ ဢေႃႈ မႅၼ်ႈယဝ်ႉၶႃႈ ယူႇသၼ်သၢႆးၶႃႈ။ ဢဝ်တဵၼ်းပေႃးဝဵင်းၵုမ်ၵၢမ် မိူဝ်ႈၵူႈၵႆႇတႃႇသေႇယဝ်ႉၶႃႈ။ ၶၢဝ်းတၢင်း 6 ပီ 7 ပီယဝ်ႉၶႃႈပေႃႈ။ လႆႈမႃး ၼင်ႇဢၼ်တီႈႁဝ်းဝူၼ်ႉဝႆႉၸိူင်ႉၼၼ်ၵေႃႈ လႆႈမႃးမူတ်းယဝ်ႉၶႃႈ။ ၵႃးယႂ်ႇၵေႃႈၽွၼ်ႇယဝ်ႉ လႄႈၵေႃႈ ၵမ်းၼႆႉၵေႃႈ ၽွၼ်ႇတီႈလိၼ်ယဝ်ႉ ႁဝ်းၶႃႈဝႃႈ တေၶႂ်ႈၵႂႃႇဢူၼ်း ပဵၼ်ၸိုဝ်ႈႁဝ်းႁေ ၶႃႈဝႃႈၼႆ ၶႂ်ႈၵႂႃႇပိၵ်ႉပႅတ်ႈႁေၼႆၶႃႈ။ ထူဝ်းထၢမ်ပေႃႈဝႃႈ တေၶဝ်ႈၵႂႃႇဢုပ်ႇ ၸွမ်းၸဝ်ႈၶွင်ဝၼ်းလႂ်ၼႆၼၼ်ႉၶႃႈ။ လီလီ 13 လႄႈ 15 ၼႃႇလုၵ်ႈၼႃႇ 2 ဝၼ်းၼႆႉ ၶႅမ်ႉၼႃႇၼေႃႈ။ ၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈပေႃႈ။ သၼ်တႃႇၵၢင်ၸႂ်သေၵမ်းၶႃႈ။ ဢေႃႈၶႃႈ သႃႇထုၶႃႈပေႃႈၶႃႈ။ ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ၸင်ႇၼႆႁဝ်းႁႃး မီးမႃးပိူင်လႂ် ၶိူင်ႈလူႇပၼ်တၢၼ်း ဢၢင်ႈဢၢၼ်းပီၼႆႉ ပုတ်ႉထၽလ ၽုင်ဢႃႇဢုသႂ် မႁႃႇတုင်ႇ ဢႃႇလုင်းၶိူင်ႈတူဝ်သႂ် တႃႇၼႃႇႁဝ်းႁႃး မီးမႃးလၢႆပိူင် တဵၼ်းမွၵ်ႇၼမ်ႉၾႆး ႁိူဝ်ႈဝႆႉလႅင်လိူင် ၸႂ်မႁႃႇတုင်ႇ ဢႃႇလုင်းၵူႈပိူင် မျၢတ်ႈၽလ ၽုင်ဢႃႇသႂ်သိူင်ႇႁိူင်း လႆႈလူႇလႆႈတၢၼ်း ၸိုၼ်ႈသၢၼ်ဢုသႂ် ဢၵျူဝ်းႁဝ်းၶႃႈ ဢမ်ႇဝႃႈတူဝ်ၽႂ် ၸဵဝ်းႁၼ်တြႃး ဝၼ်းမႃးၼမ်လႂ် မီးဢၵျူဝ်း ၶိုၼ်ႈတူဝ်ၶမ်ႈဝၼ်းၼႃႈ ၵႃႈၸႂ်သိူဝ်းယၢဝ်း ၵူႈၶၢဝ်းလီပဵၼ် ၼိပ်ႉပၢၼ်ႇႁူင်ႁၢင်ႈ လွတ်ႈၵၢင်ၶီႈၶဵၼ် ႁႂ်ႈလႆႈမိူဝ်ႈသဝ်း ပူၼ်ႉမဝ်လီယဵၼ် ၼိပ်ႉပႃႇၼ တုၵ်ႉၶ လွတ်ႈၽေးၶဵၼ် သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတႃႇမင်ႇၵလႃႇ ၸူမ်းသိူဝ်းၸွမ်း ၵူႈၸဝ်ႈၵူႈပႃးၶႃႈ။ မွင်ၵေႃႉၵေႃႈ လႆႈႁိူၼ်းလႆႈယေး လႆႈဢုတ်ႉၸႃႇပိတ်ႉၸေး ၽူဝ်မေး ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းဢဝ်တင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ် သႂ်ႇလႄႇလႆႈပၢတ်ႇလႆႈၵေႃႈ ၶတ်းၸႂ်ၵျူဝ်းၸႃး လႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈၽိတ်ႈပၢင်းမႃး ၵူႈၵၢႆႇတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ပုၼ်ႈၽွၼ်းလႆႈမျႃႉထွၵ်ႈမျွၵ်ႈပၼ် ပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီးၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်းၼေႃႈ။ ဢမ်ႇပၢတ်ႈထၼႃႇတႃႇႁႂ်ႈပီႈၼွင်ႉတႆး တူၵ်းယၢပ်ႇတူၵ်းၵိၼ်း ဢမ်ႇပၢတ်ႈထၼႃႇတႃႇ ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး လႆႈတူၵ်းတၢင်းလပ်းသိင်ႇၵၼ်ၶႃႈ။ ၶႂ်ႈႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းၶူႈၶူၼ်ႉဝူၼ်ႉလႆႈ ၼွင်ႉတၢင်းၶီတၢင်းလိူတ်ႇတၢင်းမႆႈၼၼ်ႉ ယႃႇပေလႆႈဢဝ်မႃးယူႇၸမ်တၢင်းၵျၢင်ႉၵမ် ၼင်ႇႁိုဝ်မၼ်းတေၸိုဝ်ႈၸႂ်ႈတေႃႇလုၵ်ႈလၢၼ်ပီႈၼွင်ႉတႆး သႅင်ၾႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၶတ်းၸႂ်ၵျူဝ်းၸႃး ႁႂ်ႈပီႈၼွင်ႉဢမျႃး လႆႈၵူဝ်းၵၢႆႇၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ပူႇၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထုၵ်ႇ ၽူးႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ ပူႇၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈၶႃႈ။ ၵႂၢမ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၵွပ်ႈပိူဝ်ႈဝႃႈ ၼွင်ႉၼၢင်းပေႇ ဢိင်ၽိမ်း ပိူၼ်ႈတိုၵ်ႉပူၵ်းသႅင်ႇႁိူၼ်းမႂ်ႇပိူၼ်ႈယူႇ ပိူၼ်ႈၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈ ၶွင်သဵၼ်ႈတၢင်းၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၼႂ်းဝဵင်း ပူႇၸေႃႇလႆႈတီႈလဵဝ်ၶႃႈ တီႈသႅင်ႇမီးပႃႇမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းပုင်း ထုၼ် တႃႈၶီႈလဵၵ်း ပီႈၼွင်ႉမႄႈသၢႆ ပီႈၼွင်ႉသၢမ်ၸဵင်ႇၶမ်း ပီမႃႉၶၢမ်ႇမီးပီႁၢင် လၢႆလၢႆ ပေႃႈၸေးလေး ၼႂ်းပီၵေႃးၸႃႇ 1387 ၶု ပႅၵ်ႉသမ်ႉဝႃႈ ပီသႃႇသၼႃႇလႅၵ်ႈလၢႆႈသေတႃႉၼႆၵေႃႈ ပီမႃႉၶၢမ်ႇ ဝၼ်းမႃႉၶၢမ်ႇၼၼ်ႉ ဢမ်ႇပႆႇလႅၵ်ႈလၢႆႈၵႂႃႇၸွမ်း ၵွပ်ႈပိူဝ်ႈပီဢိင် ပီပိုင်ႈပီဢိင်ၼၼ်ႉ တေလႅၵ်ႈလၢႆႈၵႂႃႇၸွမ်းပီၵေႃးၸႃႇ ပီၵေႃးၸႃႇ တေသုတ်းတေသဵင်ႈပုၼ်ႉဢေႃႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇလွင်ႈပုၼ်ႉဢေႃႈ ပီႈၼွင်ႉႁဝ်းၶႃႈ ၼႂ်းလိူၼ် 5 ပုၼ်ႉဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတိုၵ်ႉပဵၼ်ပီမႃႉၶၢမ်ႇယူႇၵေႃႈ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢင်ႇၵႃႇလႄႈၸၼေႇ ၸႃႉၸိူဝ်းၼႆႉၵေႃႈ သတိလွင်ႈၽေးၶိူင်ႈၸၢၵ်ႈလႄႈ ၵူဝ်လႆႈတူၵ်းတၢင်းလူႉသုမ်းၸွမ်းပိူၼ်ႈ ဢင်ႇၵႃႇလႄႈၸၼေႇ ၵၢၼ်းလႄႈသဝ်ၶႃႈၼေႃႈ။ ယဝ်ႉၵေႃႈ ပၢႆပေႃးပီငူးဢွၼ်ႇၼႆႉ ၽူႈၵိူတ်ႇဝၼ်းပွၵ်ႈတေႃႇႁူး ဝၼ်းပုတ်ႉၼႆႉ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇတီႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၸိူဝ်းၸႃႉ ဢဵတ်းဢၼ်တီႈတႄႇၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ၵွပ်ႈပိူဝ်ႈဝႃႈ ပေႃးပီၵေႃးၸႃႇလႅၵ်ႈလၢႆႈၵေႃႈ ပေႃး 1387 ၶု သုတ်းသဵင်ႈၵႂႃႇ လႅၵ်ႈလၢႆႈၵႂႃႇပဵၼ် 1388 ၶု ယဵၼ်းၵႂႃႇပဵၼ်ပီမႃႉယဝ်ႉၼႆၵေႃႈ တေၵႂႃႇယဵၼ်းပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ၸႃႉၸိူဝ်းၼႆႉ တေပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ တေပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉမဝ်ၵႃး။ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းပွၵ်ႈတေႃႇႁူး ၵၢင်ဝၼ်းလႄႈ သွၵ်ႈၵျႃႇဝၼ်းသုၵ်းၵေႃႈ သတိပႃး တေလႆႈတူၵ်းတၢင်းလူႉသုမ်း မွင်ပွၵ်ႈၵႂႃႇၸွမ်းပိူၼ်ႈ လႆႈယေႃႇၸွမ်းပိူၼ်ႈ ႁိူဝ်ႈၵႂႃႇၸွမ်းပိူၼ်ႈ လႆႈၺႃးတိၺႃးၺွပ်းၸွမ်းပိူၼ်ႈ ၸႃႉၸိူဝ်းၼႆႉ မၼ်းပဵၼ်ၼင်ႇၼႆၶႃႈ။ ပွၵ်ႈတေႃႇႁူး ၵၢင်ဝၼ်းလႄႈ သွၵ်ႈၵျႃႇ ၶႅမ်ႉလီၼႃႇၵေႃႈ ႁႂ်ႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ထိုင်ၽွင်းယၢမ်းလိူၼ်လပ်း ၵူဝ်းၵႆႇတႆႇ 800 ၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈပၼ် တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တၢၼ်ႇတေလႆႈလူႉႁၢႆတၢႆပႅတ်ႈၵၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတူၵ်းတၢင်းလူႉတၢင်းသုမ်း ဢႃးလူင်းတင်းမူတ်းတင်းသဵင်ႈ ၵႃႇယ ဝၸီႇ မၼေႃးၵမ်ႇ ၼင်ႇႁိုဝ်ႁဝ်းၶႃႈတေလႆႈႁပ်ႉၶၢမ်ႇဢဝ်တၢင်းယူႇလီမၢၵ်ႈမီး ၼႂ်းၸၢတ်ႈပၢၼ်ၵူၼ်းႁဝ်း။ ၶိူဝ်းတႆးထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်းလူး ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း လိူၼ်လပ်းမႃး ပိူၼ်ႈၵေႃႈတေလႄႇၵၼ်ၶတ်းသီသုၵ်ႈသူၺ်ႇလၢင်ႉပႅတ်ႈၵၼ်ၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လပ်း ႁႂ်ႈလႆႈၵူဝ်းၵႆႇတႆႇ 800 ၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် လိူၼ်ၵမ်လပ်းတႆႇ 8 လိူၼ် 3 မႂ်ႇ 2 ၶမ်ႈ တႆႇဢဝ်ဝၼ်းႁူဝ်ၶဝ်ႈ ဝၼ်းတႆႇ 8 ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ။ ၵူၺ်းၼႃႇဝႃႈ ပေႃးလႅၵ်ႈလၢႆႈပီၵေႃးၸႃႇ ယဵၼ်းၵႂႃႇပဵၼ်ပီမႃႉယဝ်ႉ ဢူဝ်ႈ ၵူၼ်းတၼင်းလႃႇဝၼ်းၸၼ်ၼႆႉ တေပဵၼ်ၽူႈမီးဝူတ်ႉၵၢမ်ႇတီႈလီထူၼ်ႈၼေႃႈ ပီႈၼွင်ႉႁဝ်းၶႃႈ။ ၶတ်းၸႂ်ႁၢင်ႈႁႅၼ်းလႄႈ ၶတ်းၸႂ်ၶတ်းသီသုၵ်ႈသူၺ်ႇလၢင်ႉ မိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉ မိူဝ်းၼႃႈ ပေႃးလႅၵ်ႈလၢႆႈၵႂႃႇပဵၼ်ပီမႃႉ ၼင်ႇႁိုဝ်ႁဝ်းၶႃႈတေလႆႈႁပ်ႉၶၢမ်ႇတၢင်းယူႇလီမၢၵ်ႈမီး ၶႂ်ႈမီးၵေႃႉႁၵ်ႉ တေလႆႈၸဵဝ်းမီးၵေႃႉႁၵ်ႉ ၶႂ်ႈမီးၵေႃႉပႅင်း တေလႆႈမီးၵေႃႉပႅင်း ၶႂ်ႈမီးဢဵၼ်မီးႁႅင်း ၼင်ႇႁိုဝ်တေမီးဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉၶွင်ႁဝ်း ၶတ်းၸႂ်ၵျိူဝ်းၸႃးဝႆႉမိူဝ်ႈၼႆႉ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈႁဝ်းၸွင်ႇၶႃႈ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၼႆႉ ပုၵ်ႉၸေႃႇလႆႈ တၢင်းလၢၼ်ႉသွင်ဢေႃႈ တီႈႁိူၼ်းမႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းပၵ်ႉၵေႃႇလမ် ပၵ်ႉၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈဢေႃႈ မီးႁႂ်ႈပုၵ်ႉၸေႃႇၵူႈၵႆႇ တီႈလဵဝ်ၵူၺ်းၶႃႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႉၸေႃႇၵူႈမိူဝ်ႈၵူႈပွၵ်ႈ တေယူႇၽၢႆႇၶႂႃမိုဝ်းၶႃႈ။ မိူဝ်ႈလဵဝ် ၵႂႃႇတီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၵႂႃႇတီႈသႅင်ႇလၢၼ်ႉၾၢႆႉတွင်ႇ ၶဝ်ႈၵႂႃႇၼႂ်းသႅင်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်ႉ ပုင်ႇၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ၵျွင်းဝတ်ႉၽြႃးသိင် ၸွင်ႇၽုၺ်ႇပေႃးၸေးလေး ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၶႃႈ ၵႂႃႇပုၵ်ႉၸေႃႇမႃးဝႆႉလႆႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းလိူၼ်ၵမ်လွင်း တေသိုဝ်ႉလူတ်ႉလႃးၵႃးၶီႇ သိုဝ်ႉလႆႈ ဝၼ်းၵျႃႇသပတေး ဝၼ်းၽတ်းတီႈ 15 ဝၼ်းၸၼေႇ ဝၼ်းသဝ်တီႈ 17 ၵိုတ်းထႅင်ႈ 2 ဝၼ်းၼႆႉၶႃႈ ပီႈၼွင်ႉႁဝ်းၶႃႈ သိုဝ်ႉလူတ်ႉလႃးၵႃးၶီႇ။ ၶၢႆႉတီႈယူႇတီႈၵိၼ်ၵေႃႈ မီးဝၼ်းတီႈ 13 ဝၼ်းတီႈ 15 ဝၼ်းတီႈ 17 ၶႃႈ။ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ ဝၼ်းတီႈ 13 ဝၼ်းတီႈ 15 ဝၼ်းတီႈ 17 ၶႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ၼွၵ်ႈဝႃႈၼင်ႇၼႆ လဵင်ႉၶွင်လိပ်းၶွင်ၶဵဝ်လႆႈၶႃႈ။ မိူၼ်ၼင်ႇပီႈၼွင်ႉမိူင်းတႆးၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈ ပဵၼ်တၼင်းလႃႇ ဝၼ်းၸၼ် တီႈ 12 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵမ်လွင်း 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2124 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယပုၼ်ႉ ၵႆၼႃႇဢေႃႈၼေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ တၢင်းတိမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းယူႇႁဵတ်းတၢင်း ၶႂၢၵ်ႈယူႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် လွင်ႈၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ လီငိူင်ႉဝႄႈ။ ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ မိူဝ်ႈၽုၵ်ႈ မၼ်းမူၺ်ႉလွင်ႈတၢင်းပိင်ႇၺႃႇ ၽူႈမီးပိင်ႇၺႃႇ တၢင်းၶႅၼ်ႇလူင်ႉလႅၼ်ႇ ဢမ်ႇလီတေၸႃႉဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ဢမ်ႇလီတေၸႃႉၽုၺ်ႇပၢင်လိၵ်ႈပၢင်တြႃး ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၽီၵိၼ်မူၶႃႈ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လီငိူင်ႉဝႄႈ။ တႃႇပုၼ်ႈပုၼ်ႈၽွၼ်း တေလီတေမျၢတ်ႈ ႁဵတ်းႁႅၵ်ႈလႆႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ႁႂ်ႈပိူၼ်ႈမဵတ်ႉတႃႇဢီးလူတေႃႇႁဝ်း ၶႅမ်ႉၼႃႇၶႃႈ။ ပၢင်ႇဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃးသီသူပ်းပႃး ၶႅမ်ႉၼႃႇၶႃႈ။ ၽုၵ်ႇသွမ်ႈဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင် ဝၼ်းၸူမ် ၶၢမ်ႇသၢင်ႇၺၢပ်ႈၸၢင်းလႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ တၼင်းလႃႇ ဝၼ်းၸၼ် တီႈ 19 လိူၼ်ၵမ်လွင်ႈ 9 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီလႄႈ တၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်း ၵႂႃႇႁွတ်ႈၵႂႃႇၽႅဝ် ၸွမ်းပၵ်းပိူင်လႄႈ ၸွမ်းယိူင်းမၢႆ ဢမ်ႇဝႃႈလွင်ႈၵႃႉလွင်ႈၶၢႆ ဢမ်ႇဝႃႈတၢင်းႁဵတ်းဢၢင်ႈသၢင်ႈ ပွင်ၵႅမ်မႃးၶတ်းၸႂ်လွင်ႈလႂ်ၵေႃႈယဝ်ႉ ဢမ်ႇဝႃႈလေႃးၵုတ်ႉတရ ဢမ်ႇဝႃႈလေႃးၵီႇယႃႉ ႁႂ်ႈလီႁႂ်ႈၵျႃႉ ႁႂ်ႈမၢၵ်ႈမီးတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ႁႂ်ႈမျႃႉႁႂ်ႈထွၵ်ႇမျွၵ်ႈပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ၊ သဗ္ဗဗုဒ္ဓါနုဘာဝေန သဒါ သုခီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ၊ သဗ္ဗဓမ္မာနုဘာဝေန သဒါ သုခီ ဘဝန္တု တေ။ ၽဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ၊ သဗ္ဗသံဃာနုဘာဝေန သဒါ သုခီ ဘဝန္တု တေ။